ၵၢမ်ႇ ၸိုင် ၵႃႈႁိုဝ်မၼ်း တင်းမူတ်းတင်းသဵင်ႈ သေၵမ်းၶႃႈ။ ပုပ်ႉထင်ႇ ဝသေမိ ဢေႃးတိၶႃႇ တူဝ်ၸဝ်ႈၵဝ်ႇၶႃႈ ၽြႃးပဵၼ်ၸဝ်ႈ ယႃႇၼႆႉ တုၵ်ႉၶ ၵူဝ်ယမ် ၵူဝ်ဝႆႉသေလႄႈ ပၢင်းတၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တေၶႃႈယဝ်ႉဢေႃႈ။ သႃႇထု။ ထမ်ႇမင်ႇ ပူႇၸေႇမိ ဢေႃးတိၶႃႇ တူဝ်ၸဝ်ႈၵဝ်ႇၶႃႈ ၽြႃးပဵၼ်ၸဝ်ႈ ယႃႇၼႆႉ တုၵ်ႉၶ ၵူဝ်ယမ် ၵူဝ်ဝႆႉသေလႄႈ ပၢင်းတၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တေၶႃႈယဝ်ႉဢေႃႈ။ သႃႇထု။ သင်ႇၶင်ႇ ပူႇၸေႇမိ ဢေႃးတိၶႃႇ တူဝ်ၸဝ်ႈၵဝ်ႇၶႃႈ ဢရိယသမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈ ယႃႇၼႆႉ တုၵ်ႉၶ ၵူဝ်ယမ် ၵူဝ်ဝႆႉသေလႄႈ ပၢင်းတၢင်ႇၼိူဝ်ႁူဝ် ပိုင်ႈဢိင်ၵိူဝ်းလီ တေၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ဢေႃးတိၶႃႇ ဢေႃးတိၶႃႇ သႃႇထု သႃႇထု။ ၼႆႉၵေႃႈ မိူဝ်ႈၼႆႉ ၶိင်ႇၼႆႉ ယၢမ်းၼႆႉ မိူဝ်ႈၼႆႉ ဝၢတ်ႈပွင်ႇထိုင်မႃး လိူၼ် 11 မႂ်ႇၸိုင် ၶိုၼ်ႈလႆႈ 8 ဝၼ်း 8 ၶမ်ႈၶႃႈ။ ဢွၵ်ႇဝႃႈၵေႃႈ ၸၼ်မႃးယဝ်ႉ။ မိူဝ်ႈၼႆႉၵေႃႈ မႅၼ်ႈၵၢင်ဝၼ်းၽတ်း ဝၼ်းႁႃႈ ပီၵေႃႈဢမ်ႇၸဵမ်မီး လိူၼ်ၵေႃႈဢမ်ႇၸဵမ်မီး ဝၼ်းၵေႃႈဢမ်ႇၸဵမ်မီး မၼုတ်ႉသၼႆႉ သတ်ႉတဝႃႇမိူင်းၶူင်းၶႃႈႁဝ်းၶႃႈၵေႃႈ ဢမ်ႇၸဵမ်မီး လၢႆတေႁေႃးၸႃႇ သႃႇသၼႃႇၽြႃးပဵၼ်ၸဝ်ႈၶႃႈ ဝၼ်းၶဝ်ႈ 2567 ဝႃႇ ၶႃႈယၢမ်းလဵဝ် လၵ်းၼီႈပီတႆး ႁွတ်ႈထိုင် 1386 ၶုပ်ႉ။ ယၢမ်းလဵဝ်မႅၼ်ႈယူႇၼႂ်းဝတ်ႉသၢၼ်ႇတႃႇပုတူႇ ၶၢဝ်းၽူၼ် ၶၢဝ်းၽူၼ်ယူႇ ပႆႇသဵင်ႈပႆႇဝၢႆးၶႃႈၼေႃႈ။ ၶၢဝ်းၽူၼ်ယူႇ ဢမ်ႇႁူႉဢမ်ႇမႆႈ။ မိူဝ်ႈႁဝ်းၶႃႈလႆႈယူႇၼႂ်းသႃႇသၼႃႇ ၶိုဝ်း ၽြႃးပဵၼ်ၸဝ်ႈ သႃႇသၼႃႇၽြႃးပဵၼ်ၸဝ်ႈ ၶိုဝ်း ႁိူင်းပိူင်းလႅင်းယူႇၼႆႉ ႁဝ်းၶႃႈတင်းမူတ်းတင်းသဵင်ႈ ယွၼ်းသူးတွင်းဝႆႉ ႁႂ်ႈလႆႈလီၵူႈၸၢတ်ႈ ႁႂ်ႈလႆႈမျၢတ်ႈၵူႈပၢၼ် တၢင်းၽၢၼ်ယႃႇပေႁႂ်ႈလႆႈႁူႉ တၢင်းလူႉယႃႇပေႁႂ်ႈလႆႈမီး တၢင်းလီယႃႇသဵင်ႈ ၸူဝ်ႈပႆႇဝၢတ်ႈတီႈတဵင်ႈၶႄႇမႃး ႁႂ်ႈလႆႈသၵ်ႉၵသတ်ႉထႃႇ သၵ်ႉၵသတ်ႉထႃႇ လႆႈယူႇ မိူၼ်ၼင်ႇႁဝ်းၶႃႈလႆႈယူႇမႃးၵူႈသိင်ႇ ၵူႈသိင်ႇ ႁႂ်ႈလႆႈၵိၼ်လိူင်ႇလိူင်ႇ ႁႂ်ႈလႆႈၵိၼ်လိူင်ႇလိူင်ႇ ႁႂ်ႈလႆႈပိူင်ႇမိူၼ်ၼင်ႇသထေးလူင်ႁႃႈၸဝ်ႈ ၶဝ်ႈၼင်ႇၶဝ်ႈ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း ဢဝ်လူႇဢဝ်လွင်း ဢဝ်ၵွင်းဢဝ်ဝၢၵ်ႇ ဢဝ်ႁဵတ်းပဵၼ်တႃႇၼ တႃႇတပႃႉ ဝတ်ႉထု ၶရု ၶူဝ်းတၢင်းၼၼ်ႉ တီႈၶႂ်ႈဢဝ် ႁႂ်ႈလႆႈဢဝ်ပဵၼ် သႃႇရမ်ႇဢိင်ၵၢႆႇ တၢင်းၵႂႃႇမႁႃႇၼိပ်ႉပၢၼ်ႇ ယႃႇလၢမ်းဝႆႉလုတ်ႈသေၵမ်းတီႈၶႃႈ ႁဝ်းၶႃႈတၵႃႇတင်းမူတ်းတင်းသဵင်ႈ ယွၼ်းတိူင်ႇယွၼ်းလွင်း ယွၼ်းသူးတွင်းဝႆႉၸိူင်ႉၼင်ႇၼႆ။ မိူဝ်ႈၵၢင်ၼႂ်ၸဝ်ႉၵေႃႈ လႆႈလူႇယဝ်ႉ ဢၼ်ပဵၼ်သွမ်းတေႃႇလူင် 49 သေယဝ်ႉ ဢမ်ႇၵႃးၵႃႈပႃးသွမ်းပႃး ရႁၢၼ်းသင်ႇၶႃႇ လႄႈ လဵင်ႉလူမူၺ်းတူၺ်းတူၺ်းပႃး ၶိုင်လဵင်ႉလူမူၺ်းတူၺ်းတူၺ်းပႃး ပေႃႈသိၼ်မႄႈသိၼ် ႁႂ်ႈပေႃးလႆႈၵိၼ်ၵုမ်ႇလွၵ်ႉ ပွၵ်ႈလႂ်ၵေႃႈ ၸင်ႇမီးတၢင်းပေႃႈလူင်ႁဝ်းၶႃႈ မႄႈလူင်ႁဝ်းၶဝ် ၼူဝ်ႇသေႃႇ ႁႂ်ႈလႆႈပွင်ပေႃႇတႃႇၼ သၵ်ႉၵ ၸၵႃႇဝမႁႃႇလႆႈ ၸၵႃႇဝလႆႈပွင်ပဵၼ် ႁႂ်ႈပေႃးလႆႈယဵၼ်သႃႇ သႃႇၽူႈဢၼုမေႃးတၼႃႇ ၸဵမ်တီႈတေႇဝႃႇၽီၼၢတ်ႈ လၢတ်ႈဝႃႈ ႁႂ်ႈလႆႈၵုသူဝ်ႇ ဢလူဝ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တင်းမူတ်းတင်းသဵင်ႈသေလႄႈ တေႃႇတႃႇဝႃႈ ပီႈဝႃႈ သိူဝ်းသႃႇ ဢမတၼိပ်ႉပၢၼ်ႇၼ ဝဵင်းသႅင်ဝဵင်းၶမ်း ၸိုဝ်ႈၽႂ်မၼ်း တင်းမူတ်းတင်းသဵင်ႈသေၵမ်းတီႈၶႃႈဢေႃႈ။ ၼႆႉၵေႃႈ ၵွပ်ႈဝႃႈ ႁဝ်းၶႃႈ တေလူႇတေတၢၼ်းၼႆလႄႈ ၸင်ႇမီးၼမ်ႉတၵ်ႉၶုပ်ႉ ၸရႆႈၶႆႈၸႂ်ပႃး ဢၼ်ပဵၼ် ယၵ်ႉၶ ယၵ်ႉၶီႇ ပီႈၼွင်ႉၶဝ်ၸဝ်ႈ ပီပႂ်ႉလိူဝ်ၽႃႉၵွင်ၵၢင်ႇၵၢင်ႁၢဝ် ၸဝ်ႈသူႇရိယႃႇၶုၼ်ဝၼ်း ၸဝ်ႈၸၼ်ႇတိမႃႇ ၶုၼ်လိူၼ် ၶုၼ်လၢဝ် ၶုၼ်မႃႇသူဝ်း ယုၵ်ႉၵသူဝ်း ဢႃႇၵႃႇၵသူဝ်း တေႇဝႃႇဢိၼ်ႇတႃႇ ၶုၼ်သိၵျႃးမၼ်း 33 ၸဝ်ႈ ၶုၼ်ၶဝ် ၸဝ်ႈၵူႈလေႃးၵမႃႇလႃႇ ယွၼ်ႉၼႆ ယူႇတီႈၼႃႈၵၢၼ်ပႃးၼႆလႄႈ ပိုင်ႈၵႃႈ ပၢင်းၵႃႈ တီႈမၼ်းၸဝ်ႈ ပႂ်ႉၼူၺ်ႇတေႃႇ ထၢတ်ႈၸႅတ်ႈၶဝ်ၸဝ်ႈ ၸဝ်ႈပႂ်ႉတိုၵ်းလိၵ်ႈ ပိတၵၢတ်ႈထမ်းတေႃႇၶဝ်ၸဝ်ႈ ၸဝ်ႈပႂ်ႉ ဝၢၼ်ႈပႂ်ႉမိူင်း ပႂ်ႉႁၢၼ် ပႂ်ႉႁေႃ ပႂ်ႉဢိူင်ႇ ပႂ်ႉယွင်း ပႂ်ႉၵၢၼ်ႇ ပႂ်ႉၵျွင်း တလွတ်ႇသၢႆလၢႆး ၶိုၼ်းယေးဝၢၼ်ႈၼႃးႁဝ်းၶႃႈ တင်းမူတ်းတင်းသဵင်ႈ ၽိတ်ႈသဵင်ႈပၢင်သဵင်ႈၶႃႈ မႃးလူင်းသႃႇထု ဢၼုမေႃးတၼႃႇ ႁပ်ႉဢၵျူဝ်းလူင်ၵိၼ်ၼႃႇဝႃႈ ဢၵျူဝ်းလူင်ၵိၼ်သေပႃး ဢၼ်လႆႈလူႇလႆႈလွင်းလႆႈပွင်လႆႈဝၢၼ်ၼႆႉ လိူဝ်သေၼႆႉဢမ်ႇၵႃး ယွၼ်းလႆႈၽိတ်ႈထႅင်ႈ ၸဝ်ႈတီႈၸဝ်ႈတၢင်းႁဝ်းၶႃႈ ၵူႈႁေႃၵူႈႁိူၼ်း ၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈပႃႈၼမ်ႉတီႈၵိၼ် ၸဝ်ႈပႃႈလိၼ်တီႈယူႇ ၸဝ်ႈမႄႈၼုင်ႈဝႃႈ ၸဝ်ႈမႄႈၽၢႆလိူၼ် ၸဝ်ႈပႃႇၽိူင်း ၸဝ်ႈမိူင်းမႆႉ ၸဝ်ႈပႃႇမႆႉသႅင်လမ်း ၸဝ်ႈလႆႈၶမ်းၵူႈၵူႈၸဝ်ႈၵူႈၵူႈၵူႈပႃး ၵျၢမ်းတေႃႇ ယွၼ်းလႆႈၽိတ်ႈလႆႈပၢင်းၶဝ် ၶဝ်ယူႇတီႈၼႆႈလႄႈ ၼိမၼ်ႇတၼ ၵႃႇရဝႃႉ ၽိတ်ႈပၢင်းၵၼ် ဢၼ်ႁူႉၸၵ်းၸိုဝ်ႈၵႃႈလႆႈသင် ဢၼ်ႁူႉၸၵ်းၸိုဝ်ႈၵႃႈလႆႈသင် ၶဝ် ၶဝ်ယူႇတီႈၼႆႈလႄႈ ၼိမၼ်ႇတၼ ၵႃႇရဝႃႉ ၽိတ်ႈပၢင်းၵၼ် မႃးၸဝ်ႈမႃး မႃး မႃးတီႈပၢင်မျၢတ်ႈတြႃး ယၢမ်းၼႆႉ မႃးႁပ်ႉဢဝ်ၵုသူဝ်ႇယႂ်ႇ မီးတီႈၵျွင်းၽြႃးတီႈၶႃႈ။ ၽၼ်ႇတေ ၽၼ်ႇတေ ၼႃႇၼႃႇဝၼ်ႇၼႃႇၼိ ဢိမႃႇၼိ ပုပ်ႉၽႃႇမိ သတေမ ပုသေမ ဢိတမ်ႇမေ ပုၺ်ႇၺမ်ႇ ၼိပ်ႉပႃႇၼသ်ႉသ ပေႇၸိ ႁေႃးတု သႃႇထု သႃႇထု ၸဝ်ႈသႃႇထု။ ပေႃးၶႃႈ ႁဝ်းဢွၼ်ၵၼ် ပူႇၸေႃႇၵၼ် တေႃႇယၢမ်းၼင်ႇ ယႃႇတၢင်းသၢင်ႈၶႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇ ၵႃႇတု ႁေႇ သူဝ်း ပႃႇၸႂ် ၵျၢမ်ႇပဵၼ် တၢင်ႇ တု ၸရိူဝ်ႇ ၶိူင်ႈမိူဝ်ႈ လမ်းလင် မဝ်ႇၸၢင်ႇ မဝ်ႇၸႅတ်ႈ ဢပျႅတ်ႈ သႅၼ်ယူဝ်း ၸိူဝ်းၼႆႉ ၶႃႈၸူဝ်းပုၼ်ႈတႃႇ ပေႇပၢၵ်ႇဢဝ် ႁႂ်ႈယၢမ်းၼႆႉ တၼ်ႇတိ ၽလယတၼႃႇ ၵႃႇလယတၼႃႇ သင်ႇၶႃႇယတၼႃႇ ၵႃႇတိယတၼႃႇ ၺႃႇၸဝ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်း ၵူႈၵႂၢမ်းႁူဝ်ၵူမ်ႈ တေႃႇပူႇၸေႃႇ ၶူဝ်းၵၢၼ်ဝၢင်းဝႆႉ ဢၼ်လႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ပွၵ်ႈ ၶူဝ်းၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂႃ သီႇၸေႇဝၼ်ႇတေႇ ၼမေႃး ယွၼ်းၵၼ်တေႃႇဝႆႈ ပီၶႃႈယဝ်ႉ။ သႃႇထု သႃႇထု။ ယထႃႇ ဝႃႇရိဝႁႃႇ ပုရႃႇ ပရိပုရ္ပန္တိ သႃႇၵရံ ဢေဝမေဝ ဢိတေႃး တိၼံ ပေတၼံ ဢုပၵပ္ပတိ။ ဢိၸ်ႉၸိတံ ပတိတံ တုမ်ႁံ ၶိပမေဝ သမ္မိသန္တု သဗ္ဗေ ပုရဵန္တု သင်ႇၵပႃႇ။ ၸၼ်ႇထေႃး ပၼရသေႃး ယထႃႇ မၼိ ၸေႃးတိရသေႃး ယထႃႇ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းသိၼ် ဝၼ်းထမ်း လိူၼ် 11 မႂ်ႇၶိုၼ်ႈ 8 ၶမ်ႈၼႆလႄႈ မီးသေ ပေႃႈလူင်ၼၢင်းၵိၼ်းႁဝ်း မႄႈလူင်ယွင်ႇႁဝ်းၶဝ် လႆႈဝၢၼ်ႁူဝ်ထူဝ်းၼႃႈတၵႃႇ ၼႂ်းဝၢၼ်ႈၼႂ်းၼႃး တင်းသဵင်ႈသေယဝ်ႉ မႃးၵႃးဢိၵ်ႇပႃး ၸုမ်းဝေႇယႃႇဝိၸႃႉ ပီႈၼွင်ႉမူႇပႅတ်ႇႁဝ်းၶဝ် တင်းသဵင်ႈ လႆႈႁဵတ်းပဵၼ်ပၢင်သတ်ႉထႃႇ ၸႃႇၵလူႇတၢၼ်း ၼႆၸဝ်ႈၵေႃႈ လႆႈၵၢပ်ႈသွမ်းၽြႃး ၵၢပ်ႈသွမ်းသင်ႇၶႃႇယဝ်ႉသေ မႃးၵႃးယၢမ်းလဵဝ် သမ်ႉလႆႈမႃးႁဵတ်းၵၢၼ်တၢင်းလီလူႇတၢၼ်း ယၢင်ႇၼႆၸိုင် ႁႂ်ႈတၵႃႇႁဝ်းၶဝ် လႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵတ်းၵၢပ်ႈပႅတ်ႇပိူင် ၵိၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢင်းၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းဝိၼ်းမိူဝ်းၼႃႈၼၼ်ႉ ႁႂ်ႈလႆႈႁူပ်ႉသၢင်ႇတြႃး မၵ်ႉၵလၽူဝ်ႇတြႃး ၼိပ်ႉပၢၼ်ႇတြႃး ၼႆၼၼ်ႉသေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ႁဝ်းၶႃႈယင်းလႆႈႁပ်ႉၶၢမ်ႇ ၵၼ်ၼႂ်းပဵၼ်ၸႃႉ သိၼ်သၵႃႇ မႄႈလၢင်းၼႃႈပႃး ၵၢင်ၵိင်ႇမွင်ၸွင်ႁူဝ်တီႈၶႃႈၼေႃႈ။ ဢေႃးၵႃႇသ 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 ဢမၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမယသႃႇမိ ဢၼုၵမ်ႇပတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢမၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမယသႃႇမိ ဢၼုၵမ်ႇပတဝႃႇ သီႇလံ တေႇထ မေႇ။ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Āma bhante. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Imāni tisaraṇena saha pañca sīlaṃ dhammaṃ sādhukaṃ katvā appamādena sampādetha. Sādhu, sādhu, sādhu. Bhante, bhante, သွင်တီႈၶႃႈ ၼင်ႇႁိုဝ် ၽေးၽိၼ်ႇတၶၢႆႇ ၽေးၶၢႆႇပၺ်ႇၺႃႇ ၽေးပၼ်ႇတၵေႃး ဢုပတဝေႃး တၢင်ႇၼမ်ႇ ႁႂ်ႈမၼ်းတူၵ်းတၢင်ႇပႆႇသေ ၵႄႇႁႄႉဝၢၼ်ႈမိူင်းတိူင်းၵႃး ဢိူင်ႇယွင်ႈဝၢၼ်ႈၼႃႈႁိူၼ်းယေး ဢုၵ်ႉၸႃႇပဵတ်ႈၸေး တင်းမူတ်းတင်းသဵင်ႈၼၼ်ႉ ႁဝ်းၶႃႈတၵႃႇတင်းသဵင်ႈ ယွၼ်းလႆႈပၢင်းဢဝ် ပရိယတ်ႉတႃႇ တေႃႇၶၼ်လႅင် ထႅင်ႈတေႃႇၸဝ်ႈၶဝ်ၵေႃႈ မွၵ်ႇၽေႃး ႁႂ်ႈႁဝ်းၶႃႈ ပေႃးလႆႈပၢင်းတၢင်ႇႁူဝ်ၼႃႈ ပရိယတ်ႉတႃႇ ၵႃႇထႃႇ တေႃႇၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈ ယွၼ်းလႆႈပၢင်းတၢင်ႇႁူဝ် ဝိၺႃႇတဝႃႇ ပီႈလႄႈၵူၼ်းၵႃႈတင်းသဵင်ႈၼႆႉတီႈၶႃႈ။ သႃႇထု သႃႇထု။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye santā santacittā tisaraṇasaraṇā, ettha lokantare vā bhummābhummā ca devā, guṇagaṇagahaṇabyāvaṭā sabbakālaṃ, ete āyantu devā varakanakamaye merurāje vasanto santosahetuṃ munivaravacanaṃ sotumaggaṃ samaggā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ, sabbe dhammānumodetvā samaggā sāsane ratā, pamādarahitā hontu ārakkhāsu visesato. Sāsanassa ca lokassa vuḍḍhī bhavatu sabbadā, sāsanampi ca lokañca devā rakkhantu sabbadā. Saddhiṃ hontu sukhī sabbe parivāre attano, anīghā sumanā hontu saha sabbehi ñātibhi. Rājato vā corato vā manussato vā amanussato vā, aggito vā udakato vā pisācato vā khāṇukato vā, ၵၼ်ႇထၵတေႃးဝႃႈ ၼၵ်ႉၶတ်ႉတတေႃးဝႃႈ ၸၼပတရေႃးၵတေႃးဝႃႈ သတ်ႉထမ်ႇမတေႃးဝႃႈ ဢသၼ်ႇတိတ်ႉထိတေႃးဝႃႈ သပ်ႉပရိသတေႃးဝႃႈ ၸၼ်ႇတႁတေႃး သမိၵ ၵေႃးၼ ၵုၵုရ ဢႁိ ဝိသိၵ မၼိ သပ်ႉပတိပေႇ ဢသ တရသ သုၵရမင်ႇသ ယၵ်ႉၶ ရၵ်ႉၶသႃႇတိ ၼႃႇၼႃႇၽယတေႃးဝႃႈ ၼႃႇၼႃႇရေႃးၵတေႃးဝႃႈ ၼႃႇၼႃႇဢုပတ်ႉထဝတေႃးဝႃႈ ဢႃႇရၵ်ႉၶံ ၵၼ်ႇႁၼ်ႇတု။ ဢသေႇဝၼႃႇၸ ပႃႇတၼံ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီႇယႃႇၼံ ဢေႇတမင်ႇၵလမုတ်ႉတမံ။ ပတိရူႇပတေႇသဝႃႇသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမ်ႇမႃႇပၼိထိၸ ဢေႇတမင်ႇၵလမုတ်ႉတမံ။ ပႁုသႃႇၸၼ်ႇၸ သိပၼ်ႇၸ ဝိၼယေႃးၸ သုသိၵ်ႉၶိတေႃး သုၽႃႇသိတႃႇၸ ယႃႇဝၸ ဢေႇတမင်ႇၵလမုတ်ႉတမံ။ မႃႇတႃႇပိတု ဢုပထၼံ ပုတ်ႉထထရသ သင်ႇၵႁေႃး ဢၼႃႇၵုလသ်သ ၵမ်ႇမတႃႇ ဢေႇတမင်ႇၵလမုတ်ႉတမံ။ တႃႇၼၼ်ႇၸ ထမ်ႇမၸရိယႃႇၸ ၺႃႇတၵႃႇၼၼ်ႇၸ သင်ႇၵႁေႃး ဢၼဝသၼီႇၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ။ ဢရတိ ဝိရတိ ပႃႇပ မဇ်ၸပႃႇၼႃႇၸ သမ်ႇယမေႃး ဢပမႃႇတေႃးၸ ထမ်ႇမေႇသု ဢေႇတမင်ႇၵလမုတ်ႉတမံ။ ၵႃႇရဝေႃးၸ ၼိဝႃႇတေႃးၸ သၼ်ႇတုတ်ႉထိၸ ၵတၺ်ႇၺုတႃႇ ၵႃႇလေႇၼ ထမ်ႇမသဝၼံ ဢေႇတမင်ႇၵလမုတ်ႉတမံ။ ၶၼ်ႇတိၸ သေႃးဝၸသတႃႇ သမၼၼၼ်ႇၸ တသ်ႉသၼံ ၵႃႇလေႇၼ ထမ်ႇမသၵ်ႉၵသ်သ ဢေႇတမင်ႇၵလမုတ်ႉတမံ။ တပေႃးၸ ပြမ်ႇမၸရိယၼ်ႇၸ ဢရိယသၸ်ႉၸၼ တသ်ႉသၼံ ၼိပ်ႉပႃႇၼသၸ်ႉၸိၵရိယႃႇၸ ဢေႇတမင်ႇၵလမုတ်ႉတမံ။ ပုတ်ႉထသ်သ လေႃးၵထမ်ႇမေႇ ၸိတ်ႉတံ ယသၼ ၵမ်ႇပတိ ဢသေႃးၵံ ဝိရၸံ ၶေႇမံ ဢေႇတမင်ႇၵလမုတ်ႉတမံ။ ဢေႇတႃႇတိသႃႇၼိ ၵတႃႇၼံ သပ်ႉပထမ်ႇမပရႃႇၸိတႃႇ သပ်ႉပထ သေႃးတိင်ႇ ၵသၼ်ႇတိ တံ တေႇသံ မင်ႇၵလမုတ်ႉတမံ။ မင်ႇၵလသုတ်ႉတံ ၼိတ်ႉထိတံ။ ယသ်သႃႇၼုၽႃႇဝတေႃး ယၵ်ႉၶၼေႇဝ တသ်ႉသိၼ်ႇတိ ပိသႃႇၼံ ယၼ်ႇႁိ ၸေႇဝ ၼိယုၺ်ႇၸၼ်ႇတေႃး ရတ်ႉတိင်ႇ တိဝ မတၼ်ႇတိတေႃး သုၶံ သုပတိ သုတ်ႉထေႃးၸ ပႃႇပံ ၵိၺ်ႇၸိ ၼ ပသ်ႉသတိ ဢေႇဝမထိ ၵုၼူပေတံ ပရိတ်ႉတၼ်ႇတံ ၽၼႃႇမႁေ။ ၵရၼီႇယ မတ်ႉတၵုသလေႇၼ ယၼ်ႇတသၼ်ႇတံ ပတံ ဢၽိသမေႇၸ သၵ်ႉၵေႃး ဢုၸူၸ သုၸူၸ သုဝၸေႃး ၸသ်ႉသ မုတေႃး ဢၼတိမႃႇၼီႇ သၼ်ႇတုသၵ်ႉၵေႃးၸ သုပရေႃးၸ ဢပၵိၸ်ႉၸေႃးၸ သလဝၵဝုတ်ႉထိ သၼ်ႇတိၼ်ႇတရိယေႃးၸ ၼိပႃႇၵေႃးၸ ဢပၵပေႃး ၵုရသေႃး ဢၼၼုၵိတ်ႉတေႃး ၼၸ ၵုတံ သမၸရိ ၵိၺ်ႇၸိ ယေႇၼ ဝိၺ်ႇၺူႇ ပရေႇ ဢုပဝတ်ႉတယုင်ႇ သုၶိၼေႃး ဝႃႇ ၶေႇမိၼေႃး ႁူၼ်ႇတု သပ်ႉပသတ်ႉတႃႇ ၽဝၼ်ႇတု သုၶိတတ်ႉတႃႇ။ ယေႇၵေႇၸိ ပႃႇၼၽူႇတတိ တသ်ႉသဝႃႇ ထဝႃႇရဝႃႇ ၼဝသေႇသ တီႇၶဝႃႇ ယေႇဝ မႁၼ်ႇတႃႇ မၸ်ႉၸိမႃႇ ရသ်ႉသၵႃႇ ဢၼုၵတူႇလႃႇ တိတ်ႉထဝႃႇ ယေႇဝ တိတ်ႉထယေႇဝ တေႇရဝ သၼ်ႇတိ ဢဝိတုရေႇ ၽုတ်ႉထဝ သမ်ႇၽဝေႇသိဝ သပ်ႉပသတ်ႉတႃႇ ၽဝၼ်ႇတု သုၶိတတ်ႉတႃႇ။ ၼ ပရေႃးပရံ ၼိၵုပ်ႉပေႇတ ၼ တိမၺ်ႇယေႇ ထ ၵတႃႇသိ ၼ ၵိၺ်ႇၸိ ယႃႇရေႃးသၼ ပတိၵ်ႉၵသၺ်ႇၺႃႇ ၼၼ်ႇယမၼ်ႇတသ်ႉသ တုၵ်ႉၵမိတ်ႉသယႃႇ မႃႇတႃႇ ယထႃႇၼိယံ ပုတ်ႉထမႃႇယုသႃႇ ဢေႇၵပုတ်ႉထမၼုရၵ်ႉၶေႇ ဢေႇဝမ်ႇပိ သပ်ႉပၽူႇတေႇသု မၼသမ်ႇၽဝႃႇယ ပရိမႃႇၼံ မဵတ်ႉတၼ်ႇၸ သပ်ႉပလေႃးၵသ်မိင်ႇ မၼသမ်ႇၽဝႃႇယ ပရိမႃႇၼံ ဢုထမထေႃးၸ တိရိယၼ်ႇၸ သမ်ႇပတံ ဢဝေႇရမသပတံ တိတ်ႉထၼ်ႇၸရံ ၼိသိၼ်ႇၼေႃးဝႃႇ သယၼေႃး ယႃႇဝတသ်ႉသ ဝိတမေႇတေႃး ဢေႇတံ သတိင်ႇ ဢထိတ်ႉထႃႇယ ပြမ်ႇမမေႇတံ ဝိႁရ ဢိထမႃႇႁု တိတ်ႉထိၼ်ႇၸ ဢၼုပၵမ သီႇလဝႃႇ တသ်ႉသၼိၼ သမ်ႇပၼ်ႇၼေႃး ၵႃႇမေႇသု ဝိၼယ ၵေႇရမၼ ၸႃႇတု ၵပ်ႉပသယ ပုၼရေႇတိ။ မဵတ်ႉတႃႇသုတ်ႉတံ ၼိတ်ႉထိတံ။ ဢိတိပိ သေႃး ၽၵဝႃႇ ဢရဟံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၶတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇတိ။ သဝၢၵ်ႉၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်ႉသိၵေႃး ဢေႃးပၼယိၵေႃး ပၸ်ႉၸတံ ဝေႇတိတပ်ႉပေႃး วิญญูหีติ။ สุปฏิปันโน ภะคะวะโต สาวกสังโฆ อุชุปฏิปันโน ภะคะวะโต สาวกสังโฆ ญายปฏิปันโน ภะคะวะโต สาวกสังโฆ สามีจิปฏิปันโน ภะคะวะโต สาวกสังโฆ ยะทิทัง จัตตาริ ปุริสายุคานิ อัฏฐะ ปุริสะปุคคะลา เอสะ ภะคะวะโต สาวกสังโฆ อาหุเนยโย ปาหุเนยโย ทักขิเนยโย อัญชลีกรณีโย อนุตตรัง ปุญญัง เขตตัง โลกัสสาติ เอวัง พุทธัง สะรันตะนัง ธัมมัง สังฆัญจะ ภิกขะโว ภะยัง วา สัมภิทัตตัง วา โลมัง โส นะ เหสสะติ ยัน ตุนนิมิตตัง อะวะมังคะลัญจะ โย จะ มะนะโว สะกุณัสสะ สัทโท ปะปะคะวะโต สุปินะมะกันตัง พุทธานุภาเวนะ วินาสะเมนตุ ยัน ตุนนิมิตตัง อะวะมังคะลัญจะ โย จะ มะนะโว สะกุณัสสะ สัทโท pāpaggaho dussupinamakataṃ, saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Sabbe buddhā yasappattā, paccekānañca yaṃ yasaṃ, arahantānañca tejena, rakkhaṃ bandhāmi sabbaso. Sabbe buddhā sirippattā, paccekānañca yaṃ siriṃ, arahantānañca tejena, rakkhaṃ bandhāmi sabbaso. Sabbe buddhā iddhippattā, paccekānañca yaṃ iddhiṃ, arahantānañca tejena, rakkhaṃ bandhāmi sabbaso. Sabbe buddhā khemappattā, paccekānañca yaṃ khemaṃ, arahantānañca tejena, rakkhaṃ bandhāmi sabbaso. Sabbe buddhā jinappattā, paccekānañca yaṃ jinaṃ, arahantānañca tejena, rakkhaṃ bandhāmi sabbaso. Sabbe buddhā lābhappattā, paccekānañca yaṃ lābhaṃ, arahantānañca tejena, rakkhaṃ bandhāmi sabbaso. Sabbe buddhā tejappattā, paccekānañca yaṃ tejaṃ, arahantānañca tejena, rakkhaṃ bandhāmi sabbaso. Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Sabbe buddhā jhānappattā, paccekānañca yaṃ jhānaṃ, arahantānañca tejena, rakkhaṃ bandhāmi sabbaso. Sabbe buddhā niccappattā, paccekānañca yaṃ niccaṃ, arahantānañca tejena, rakkhaṃ bandhāmi sabbaso. Sādhu, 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 sādhu. Bhante, bhante, ဝၼ်းၼႆႉ ၸဝ်ႈႁဝ်း ၽွမ်ႉႁဝ်း တႅင်ႇၵၼ် ႁဵတ်းၶၢဝ်ႇ ဢၼ်ပဵၼ်တူဝ်တႃႇတၵႃႇ ၵေႃႈဝႃႈ ဢဝိၸ်ႉၸႃႇ ၼႃႈတၢင်းဢမ်ႇၽၼ်ငမ်းႁဝ်း ႁဝ်းႁႃတၢင်းၸိူဝ်းတၢင်းဝဵင်းသႅင် ပဵၼ်ဢၼ်ယၢပ်ႇယၢပ်ႇလေႃးၵေႃႈ သပ်ႉပေႃးတြႃး ၶမ်းၽြႃးသႅင်ႁဝ်း ႁႂ်ႈပေႃးလႆႈပဵၼ်သီႇၵႃႇႁူဝ်ၸႂ် ပဵၼ်ၵုင်ႇၸၼ်ႇ ပတ်ႉတၼ်ႇပၼ်ႇၸေႇၼမ်ႇ ဢၼ်ပဵၼ်သုတႃႇ ဝိၼႄး ဢၽိထမ်ႇမ ၵၢၼ်ၶမ်း ၶႅၼ်းတေႃႈယွၼ်းၽီယွၼ်းပၢင်း သဝ်းသၼ်ယၢမ်း ထမ်ႇမၸေႇတၼႃႇ မဵတ်ႉတႃႇ တေသိတဝေႃး ပၼ်ႇၸွႆႈ ပၼ်ႇၵူၼ်းတၢင်းယၢပ်ႇ ပၼ်ႇႁႂ်ႈႁဝ်းၶႃႈ တၢင်းသဵင်ႈ ၸဵဝ်းဝႃႈ ထိုင်ၽူႈထိုင်မႃး ၼႂ်းတီႈၶႃႈ။ သႃႇထု သႃႇထု သႃႇထု။ တၢင်းသုတ်းၼေႃႈ ဢွၼ်ၵၼ်ဝႃႈ ၼမေႃး ၸွမ်းၵၼ်ၶႃႈ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. မိူဝ်ႈၼႆႉၵေႃႈ တူၵ်းထႅင်ႈသိၼ်ၶႃႈၼေႃႈ၊ သိၼ်သုတ်းထၢႆႈ တူၵ်းလႆႈသၢမ်သိၼ်။ မိူဝ်ႈၼႆႉၵေႃႈ ႁူႉတေယၢင်ႇမႃးႁွင်ႉၼႃႇ ၵႂႃႇႁၼ်ၶဝ်ၽိတ်းႁူဝ်ၵၼ် ယၢင်ႇၸိူင်ႉၼၼ်ၼႆႉၵေႃႈ ၶႃႈၼေႃႈ လႆႈၶၢဝ်ႇ ၽိတ်းႁူဝ်ၵၼ် လႆႈလွင်ႈယူႇၵၢၼ်သဝ်း ၸိူင်ႉၼႆ ၶႃႈၼႃႇၵေႃႈ ႁူႉလႆႈ ဝူၼ်ႉဝႃႈ ၵူၼ်းၼၼ်ႉၵေႃႈ မိူၼ်ၼၼ်လႄႈ ႁဝ်းယူႇလႆႈ ယုၵ်ႉႁူဝ်ၵေႃႈ ထမ်းမႃး ဢဝ်လီၵေႃႈ ယဝ်ႉၶႃႈၼေႃႈ။ ပေႃးဝႃႈ ဝူၼ်ႉလီၶႃႈဝႃႈ လၢတ်ႈလီ ႁဵတ်းလီၶႃႈၼႃႇ။ ဢၼ်ၼၼ်ႉၼႆႉ ၶႃႈၵေႃႈဝႃႈ မၼ်းပဵၼ်ငဝ်ႈမၼ်းၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဝူၼ်ႉလီ တေႁဵတ်း လႄႈၵေႃႈ လၢတ်ႈႁေ ႁဵတ်းႁေ ၸႂ်ႁဝ်းဝူၼ်ႉၼၼ်ႉၼႃႇ ၼၼ်ႉၼႃႇ ပဵၼ်လွင်ႈလီတီႈသုတ်းယဝ်ႉၼႃႇ။ တႃႇတေသုတ်း ႁဵတ်းသၢင်ႈၼၼ်ႉၼႆႉၵေႃႈ မိူဝ်းၼႃႈၼႆႉၼေႃႈ။ ဝူၼ်ႉလီၼႆႉ ၸိုင်ၼႆ ႁဵတ်းႁိုဝ်ၼႆ ဢၼ်ပဵၼ်ၸႂ်ႁဝ်းဝူၼ်ႉၶႃႈၼႃႇ။ ဝူၼ်ႉၼႆႉ မၼ်းၸႂ်ႁဝ်းဝူၼ်ႉႁေ ႁဵတ်းၼႆႉ မၼ်းမီးသွင်မဵဝ်းၼႃႇ။ ဝူၼ်ႉႁဵတ်းလီႁေ လႄႈ ႁဵတ်းဢမ်ႇလီၶႃႈၼႃႇ။ သင်ၸိူဝ်ႉဝႃႈ ၸႂ်ဝူၼ်ႉလၢတ်ႈ ၼႆႉ လၢတ်ႈလီၼႆၼေႃႈ။ ပေႃးဝႃႈ ၸႂ်ဝူၼ်ႉလၢတ်ႈၼႆႉ လၢတ်ႈလီၼႆႉ ဢမ်ႇပႅတ်ႈဢမ်ႇလႅၼ်ၶႃႈၼႃႇ။ ဢမ်ႇလၢတ်ႈလိူင်ႇ ၸွမ်းၸိူင်ႉၼႆၶႃႈၼေႃႈ။ လၢတ်ႈလိူင်ႇ လၢတ်ႈသေႃႇယုင်ႈ ႁႂ်ႈၵူၼ်းတႅၵ်ႇယႅၵ်ႈၵၼ် ၸိူင်ႉၼႆၶႃႈၼႃႇ။ လၢတ်ႈဢမ်ႇလႆႈၵူၼ်းလႆႈႁူဝ် ဢမ်ႇပွင်ႇထမ်းမေႃး တီႈတီႈႁႂ်ႈသုမ်းၶၢဝ်းယၢမ်းၼႆႉၼေႃႈ။ ဢၼ်ၼၼ်ႉလႄႈ ပွင်ႇဝႃႈ လၢတ်ႈဝူၼ်ႉလၢတ်ႈလီၼႃႇ။ ပေႃးႁဵတ်းလီၼႆသမ်ႉ ၵၢၼ်တီႈႁဝ်းဢမ်ႇၵႂႃႇဢဝ်တူဝ်ၸႂ်ပိူၼ်ႈတၢႆၶႃႈ ၼႆႉၵေႃႈပိူင်ၼိုင်ႈ။ ဢၼ်တူဝ်မီးၸႂ်ၼႆႉ ဢမ်ႇဝႃႈၵူၼ်း ဢမ်ႇဝႃႈသတ်းၶႃႈၼေႃႈ။ ဢမ်ႇၵႂႃႇဢဝ်တူဝ်ၸႂ်ပိူၼ်ႈတၢႆသေ ဢမ်ႇၵႂႃႇလၵ်ႉၶူဝ်းၶွင်ပိူၼ်ႈ လၵ်ႉဢၼ်ဝႃႈၼႆႉ ဢၼ်ၼၼ်ႉၸႂ်ႈၶွင်ႁဝ်း ႁဝ်းဢဝ်ဢၼ်တီႈပိူၼ်ႈဢၼ်ၼၼ်ႉၼႃႇ ၼၼ်ႉၵေႃႈဝႃႈလၵ်ႉ မႃးယၢင်ႇၵေႃႈယဝ်ႉၶႃႈၼေႃႈ။ ႁေယဝ်ႉၵေႃႈ ဢမ်ႇၵႂႃႇၵဝ်းလုၵ်ႈၵဝ်းမေးပိူၼ်ႈၶႃႈၼႃႇ။ ဢၼ်ၼၼ်ႉၵေႃႈဝႃႈ ၵႃႇမေႇသုၶႃႈၼႃႇ။ ၼၼ်ႉ သင်ၸိူဝ်ႉဝႃႈ ၵူၺ်း ဢၼ်တီႈဝႃႈမႃးၼႆႉ ၵေႃႈႁဵတ်းလႆႈၸွမ်းၼႆၵေႃႈဝႃႈ ႁဵတ်းလီ ဝူၼ်ႉလီယဝ်ႉၵေႃႈဝႃႈ ၸႂ်ႈဝႃႈ မၢင်မဵဝ်း ၸႂ်ႈဝႃႈ ႁဵတ်းၵူႈမဵဝ်းၵေႃႈ ၽၼႃႇ မိူၼ်ၸိူင်ႉၵေႃႉၸူဝ်းၵၼ် ၵႂႃႇလၵ်ႉၵူၼ်းမိူဝ်းၵႂႃႇ တင်းၼၼ်ႉတီႈလဵဝ်ၼႆႉ မၼ်းလီၶႃႈဝႃႈ။ ဢၼ်ၼၼ်ႉၵေႃႈဝႃႈလီၶႃႈၼႃႇ။ ၼၼ်ႉၵေႃႈ ၵႂႃႇဢဝ်ႁႂ်ႈၶီႇၼႆႉ ၵေႃႈၵႂႃႇ 11 မူင်းၵၢင်ၶမ်ႈၼႆႉ လီၼႃႇ ၸဝ်ႈႁိူၼ်းမၼ်းယူႇ ဢဝ်ဝႆႉၶႃႈလႄႈ လီၼႆၼၼ်ႉ မၼ်းၵေႃႈဝႃႈ မၼ်းၵႂႃႇလူင် ၵႂႃႇယုမ်ႇၼႂ်းလွင်ႈတၢင်းလီ ဢဝ်ဝူၼ်ႉၽိတ်း ၸႂ်ဝူၼ်ႉၽိတ်း ႁဵတ်းႁဵတ်းၶႃႈၼႃႇ ဢဝ်တူဝ်ႁဵတ်း သင်ၸိူဝ်ႉဝႃႈ မႃးမိူဝ်ႈၼႆႉ မႃးဝၢင်းၵၼ်ၵႂႃႇ ၶိုၼ်ႈၵၢပ်ႇၶိုၼ်ႈၵျွင်းၼႆႉ ၼႆႉၼႃႇ ပႃးၵၼ်ၵႂႃႇ ၼႆႉၵေႃႈ လၢတ်ႈလီမဵဝ်းမၼ်းၼႃႇ လႄႈၵေႃႈ ၸူဝ်းၵၼ်ၵႂႃႇ ၼႆႉၼႆႉ ၵေႃႈဝႃႈႁဵတ်းလီ လၢတ်ႈလီႁဵတ်းလီ ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈၵၼ်လီၶႃႈၼေႃႈ။ တင်းမူတ်းၼႆႉ တီႈဝႃႈ ဢၼ်ဢထိၵမၼ်းၼႆႉ ႁဝ်းယူႇၼႂ်းပၼ်ႇသတိ ႁဵတ်းပိူၼ်ႈၼႆႉ ၶိုဝ်း ယႃႇပေယုမ်ႇ ယႃႇပေၵူဝ်ဝဝ် ယုမ်ႇပိူၼ်ႈငၢႆႈ။ သင်ၸိူဝ်ႉဝႃႈ ပေႃးႁဝ်းၵႂႃႇယုမ်ႇပိူၼ်ႈငၢႆႈယဝ်ႉၼႆ ၸႂ်ႁဝ်းႁဵတ်းပဵၼ်ၼႄၼႄ သမ်ႉၵေႃႉၼၼ်ႉသမ်ႉ မႃႇၼၼႂ်းတူဝ်ၼႆႉ မၼ်းသမ်ႉၵႂႃႇထွမ်ႇၽိတ်းယဝ်ႉၶႃႈလူး။ ႁဝ်းဝူၼ်ႉၵႂႃႇတၢင်းလီၼႆ ဢဝ်တူဝ်ၵဝ်ႇပဵၼ်တီႈတင်ႈႁဵတ်းၼႆ ပေႃးမၼ်းပဵၼ်တၢင်းလီ ပဵၼ်လီၶႃႈၼႃႇ။ တႄႇပႃးၵၼ်ၼႆႉ သင်ၸိူဝ်ႉဝႃႈ ၸႂ်ဝူၼ်ႉၵႂႃႇယဝ်ႉလႄႈ မၼ်းၵႂႃႇလွင်ႈတၢင်းဢၼ်လီၼႆလႄႈ ၵေႃႉဢၼ်လီၼႆႉ မၼ်းဢဝ်တူဝ်ၵဝ်ႇဝႃႈလႆႈ ပိူၼ်ႈလႆႈၽိတ်းဝူၼ်ႉၼၼ်ႉလႄႈ ၵႂႃႇထၢမ်ၼႆၼႃႇ။ ဢီႈသင်ၵေႃႈယဝ်ႉ ၼင်ႇႁိုဝ်ႁဝ်းတေလႆႈ ႁဵတ်းလီလၢတ်ႈလီ ႁဵတ်းလီၼႆႉ ႁႂ်ႈယူႇသဝ်း ယူႇငၢႆႈ ယူႇလူမ်ၸွမ်းၵၼ် ယၢင်ႇသငူပ်ႇသုၵ်ႉၼႆၶႃႈ။ ပေႃးၶႃႈ ၶႃႈပႆႇပွၵ်ႈမႃးလႃႈ ဢၼ်မီးလွင်ႈၶမ်ၸႂ် တူၺ်းၼႃႈၵၼ် တိတ်းၸွမ်းၼႆၶႃႈၼႃႇ။ မၼ်းပဵၼ်လႆႈမီးၶႃႈၼေႃႈ။ ႁဝ်းၵေႃႈတေလႆႈ ယူႇယၢင်ႇသငူပ်ႇသုၵ်ႉၶႃႈၼႃႇ ယူႇငၢႆႈယူႇလူမ် လူဝ်ႇမႃးဝူၼ်ႉဝႃႈ ဢၢႆႈၼၼ်ႉလႆႈမႃးႁႅင်းဝႃႈၼႆ တႄႉၶီႈလၵ်ႉလႄႈၼၼ်ႉၼႆ ပိူၼ်ႈပႆႇမႃးၼႆႉ ၼႆႉၵေႃႈ ပိၵ်ႉၽၵ်းတူပႂ်ႉထၢင်ႇၼေႃႈၼေႃႈ။ မၼ်းပဵၼ်ၼၼ် ႁဝ်းတေလႆႈမီးၸႂ်ဝႆႉၼႂ်းၼၼ်ႉၼႃႇ။ လႄႈၵေႃႈ ၼင်ႇႁိုဝ်ႁဝ်း မၼ်းၵေႃႈမီးၶႃႈၼႃႇ မူႇဝၢၼ်ႈသိၼ်ႁႃႈ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈပဵၼ် မူႇဝၢၼ်ႈလီလႄႈၼႆႉၵေႃႈ ပေႃးဝႃႈႁဝ်းၵမ်လႆႈၸႂ်ၸိူင်ႉၼႆၵေႃႈ သင်ၸိူဝ်ႉဝႃႈ ပေႃးႁဝ်းပႆႇတၢႆပႅတ်ႈၵၼ်ၵႂႃႇၼႆၼေႃႈ ၼင်ႇတီႈဝႃႈမႃးၼႆႉၵေႃႈ ႁဝ်းဢွၼ်ၵၼ် ဝူၼ်ႉလီလၢတ်ႈလီတေႃႇၵၼ်ၶႃႈၼေႃႈ။ လၢႆးၵေႃႈ မီးၵႃႈၼႆႉၼႆၶႃႈ။ တၵ်ႉသၢၵ်ႈမူတ်းလႃႈ။ သႃႇထု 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 ၸဝ်ႈ သႃႇထု။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်ဝႃႈ ၵၢမ်ႇၵၢပ်ႈၶူဝ်းလူဝ်ႇၶႃႈၼေႃႈ ပဵၼ်တႃႇၼႁဝ်းၶႃႈ လူင်းဢုပ်ႇၵၼ် ၼမေႃးတသ်ႉသ ဝႃႈတၢင်းႁဝ်းၶႃႈ ၼမေႃးတသ်ႉသ တၢင်းတၢင်းလူင်ဝႆႉတၢင်းၶႃႈ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၽၼ်ႇတေႇ သင်ႇသႃႇရ ဝတ်ႉတတုၵ်ႉၶတေႃး မွတ်ႉၸနတ်ႉထႃႇယ ဢိမႃႇၼိ တႃႇၼၵႃႇတပ ဝတ်ႉထုၼိ ပုတ်ႉထသ်ႉသဝႃႇ ထမ်ႇမသ်ႉသဝႃႇ သင်ႇၶသ်ႉသဝႃႇ တေမ ၽူဝ်ႇၸေမ ၼိပ်ႉပႃႇၼ ပၸ်ႉၸယေႃး ႁေႃးတု။ တုတိယမ်ႇပိ တတိယမ်ႇပိ ၽၼ်ႇတေ သင်ႇသႃႇရ ဝတ်ႉတတုၵ်ႉၶတေႃး မွတ်ႉၸနတ်ႉထႃႇယ ၶႂ်ႈလူႇ မွၵ်ႇၼမ်ႉတဵၼ်းၾႆးၵေႃႈလႆႈသင် လူႇတူၼ်ႈၼိုင်ႈတွင်းၵေႃႈလႆႈသင် ပၢင်ၼႃႈႁဝ်းၶႃႈ တင်းမူတ်းတင်းသဵင်ႈ ယုၵ်ႉဢၢပ်ႈၵၢပ်ႈ ၽိတ်ႈပရိပုတ်ႉထ သမ်ႇမႃႇထမ်ႇမ ၸဝ်ႈသင်ႇၶႃႇ ၸဝ်ႈယႂ်ႇယႂ်ႇ ၸဝ်ႈတူဝ်ငၢမ်းယဝ်ႉ ယၢမ်းၼႆႉ ဢၵျူဝ်းဢၼ်လႆႈယူႇလႆႈလွင်းလႆႈပွင်လႆႈဝၢင်းမၼ်း ဝၼ်းၼႆႉ ႁဝ်းလႆႈၽဵင်ႇပဵင်းၵၼ် ယၢမ်းလႆႈတေႃႇတူဝ်ၸၢင်ႈၼေႃႈ ယွၼ်းပီႈယွၼ်းပၢင်း သင်ႇၶႃႇ ၸဝ်ႈၶႃႈ ၵွၼ်ႇၸႂ်ဝႃႈ ၵွၼ်ႇၸႂ်ၵၼ်တီႈၶႃႈဢေႃႈ။ သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သတ်ႉတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလႃႇ ဢၼၼ်ႇတၸၵ်ႉၵဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တူဝ်တဝ်ႈ တီႈဢေႃႈသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တီႈၶႃႈ ဢေႃႈ တီႈၶႃႈ သႃႇထု ယႃႇၵူႈယၢမ်းလဵဝ် လဵဝ် တၢင်းယဝ်ႉ ယႃႇၼမ်ႉၽၢမ်းလဝ်ႈယဝ်ႉ ယႃႇၸွတ်ႇပႆၼၢၼ်း ယၢမ်းၼႆႉ ႁဝ်းၶႃႈ ဢွၼ်ၵၼ် ၵၼ်တေႃး ၵမ်းလိုၼ်းထႅင်ႈ သိုပ်ႇပႆမူတ်း တင်းမူတ်းတင်းသဵင်ႈ သေၵမ်းတီႈၶႃႈဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈ ယူႇလႆႈ ဢဝ်ပိူင်ၽိတ်းပႃႇ ႁဝ်းၶႃႈ ယွၼ်းလႆႈဝႆႈလူႇပူႇၸေႃႇၵၼ် တေႃႇၽြႃးပဵၼ်ၸဝ်ႈ ၽြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ တီႈၶႃႈၼေႃႈ လွင်ႈဢၼ်ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၶတ်းၸႂ်ႁူႉႁၼ် ယုပ်ႈၼၢမ်ႇပဵၼ်လုၵ်ႈၶၢၼ်ၸႂ်သေလႄႈ ႁႂ်ႈလႆႈၸဵဝ်းႁွတ်ႈ ၸဵဝ်းထိုင် ၼိပ်ႉပၢၼ်ႇ ၵတ်းၵတ်းယဵၼ်ယဵၼ် တီႈဢမ်ႇပဵၼ် ဢမ်ႇလူႉ ဢမ်ႇတၢႆၼၼ်ႉ ၽၼ်းၽၼ်း ၽႂ်းၽႂ်း သေၵမ်း လူၺ်ႈတီႈၶႃႈၼေႃႈ။ သႃႇထု သႃႇထု သႃႇထု။ Sabbamaṅgalaṃ rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā, sabbasaṅghānubhāvena sadā sukhī bhavantu te. Sabbītiyo vivajjantu, sabbarogā vinassatu, mā te bhavatvantarāyā, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. သႃႇထု သႃႇထု။ သိၼ်တီႈ 12 ၼေႃႈ၊ ယဝ်ႉတူဝ်ႈၵၼ်လီငၢမ်းထႅင်ႈ သိၼ်ၼိုင်ႈဢေႃႈ။ ၵေႃႈ သဵင်ႈၼႆသဵင်ႈၵေႃႈလႄႈ တေၵႂႃႇ ทำภารกิจส่วนตัวของหนองของข้า โยกย้าย ขึ้นวัดสายลม มีขึ้นมีวัด ၵေႃႈ ပႃးၵၼ်ၵွၼ်ႇ ၵမ်ႈမွင်း 45 ၼႃးထီး ၸိူင်ႉၼႆ ၸင်ႇၵွႆႈမႃး တေႃႇသိၼ် ႁပ်ႉသိၼ် ၸိူင်ႉၼႆ။ ၵေႃႈပဵၼ် ၸူင်ႈၶၢဝ်းယၢမ်း ၼႃႇ တီႈႁဝ်းမီးၵိၸၵမ်ႇ လၢႆမဵဝ်းၼေႃႈ။ ၵေႃႈ တီႈမိူဝ်ႈဝၼ်းထီႉ 3 မႃးၼႆႉၵေႃႈ တေမီးပွႆးသလၢၵ်ႇ ၵူႈသိၼ်ႇ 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 ၵူႈဝၼ်း ၵူႈဝၼ်း တေႃႇထိုင်ဝၼ်းမိူဝ်ႈၼႆႉ ဝၼ်းသိၼ်ၵေႃႈ ယင်းဝဵၼ်ႉလႆႈ ယွၼ်ႉၵေႃႈ ပိူဝ်ႈဝႃႈ ဢမ်ႇၽိူဝ်းဝဵင်းႁႅင်ႁဝ်းၼႆႉ မၼ်းႁဵတ်းၵၼ်ၵူႈၵျွင်း ၵူႈၵျွင်းလႄႈ ၵေႃႈဝႃႈၼၼ်လႄႈ ၼႂ်းတႃႇ ၼႂ်းလိူၼ် ၼႂ်းတၢင်းလိူၼ်ၼႆႉ မၼ်းၵေႃႈတေမီးၵူႈဝၼ်း ၵေႃႈဝႃႈၼၼ်လႄႈ ၸင်ႇလႆႈႁိမ်ဢဝ်ပႃးဝၼ်းသိၼ် ႁိမ်ဢဝ်ပႃးဝၼ်းၽိတ်ႈမၼ်း ၼႃႇ ပေႃး ဢၼ်တီႈတေဝဵၼ်ႉၼႆႉ မိူဝ်ႈၵွၼ်ႇၵေႃႈဝဵၼ်ႉဝၼ်းပိယမႁႃရၢတ်ႈ ဝၼ်းထီႉ 23 တႄႇမိူဝ်ႈလဵဝ်ၼႆႉၵေႃႈ ၸၢင်ႈဝဵၼ်ႉၼေႃႈ။ ၵေႃႈ ဢၼ်ၸၢင်ႈလွတ်ႈလႆႈတႄႉၵေႃႈ ပဵၼ်ဝၼ်းသွပ်ႇထမ်း သၼၢမ်လူင် မိူဝ်ႈၽုၵ်ႈၼေႃႈ ဝၼ်းထီႉ 11 12 13 14 ၼႂ်းၶၢဝ်းတၢင်း 4 ဝၼ်းၼႆႉ တေပဵၼ်ဝၼ်းသွပ်ႇထမ်း သၼၢမ်လူင် ၵေႃႈဝႃႈၼၼ်လႄႈ တေမီးၵျွင်းလႂ်ႁဵတ်းပွႆး တေမီးၵျွင်းလႂ်ႁဵတ်းပွႆး တေမီးသလၢၵ်ႇတီႈလႂ် ပေႃးဝၼ်းထီႉ 15 16 ပုၼ်ႉ တေလႆႈမီးၶိုၼ်း 15 ၼႆႉ 13 ၶမ်ႈဢႃႉ 16 ၵေႃႈသမ်ႉ 14 ဢႃႉ 17 ဢွၵ်ႇဝႃႇ 18 မုၼ်ၸဝ်ႈထႃႈဢႃႉ ဢွၵ်ႇဝႃႇ မုၼ်ၸဝ်ႈပႆထႃႈလူး မွင်ပႂ်ႉဢွၵ်ႇဝႃႇ ပေႃးပဵၼ်မုၼ်ၸဝ်ႈတၢင်းထႆး ပိူၼ်ႈႁဵတ်းပွတ်ႇ ပိူၼ်ႈမႃးၶၢမ်ႇၸၢၼ်းလႆႈ ပိူၼ်ႈၶၢမ်ႇၶဝ်ႈဝႃႇႁႂ်ႈၼၼ်ႉၼႃႇ ၼႃႇ ပိူၼ်ႈဢဝ်ဝႃႇ 3 လိူၼ်ဝႆႉ ပိူၼ်ႈပႂ်ႉဢွၵ်ႇဝႃႇ ဢွၵ်ႇဝႃႇ ၵေႃႈပိူၼ်ႈထႃႈၶႃႈ ပေႃးယူႇႁိုင်ႁိုင်ၼႆ ပိူၼ်ႈၵေႃႈပႂ်ႉၵထိၼ်ႁေ ပႂ်ႉၵထိၼ်ၵၼ်ႁေ ပေႃးဝႃႈ ယွၼ်ႉၼၼ်လႄႈ လူႇၵထိၼ်ယဝ်ႉ ၵေႃႈၶဝ်ၵေႃႈထႃႈၶဝ်ၵေႃႈမီး ၵေႃႈၵူၼ်းထႆးၼႆႉ ၵမ်ႈၼမ်ၼမ်ၼႆႉ ပိူၼ်ႈၵေႃႈ တႃႇတေမႃးဝူတ်ႈၼႆႉ ၶဝ်ၼမ်ၼမ် ၶဝ်ယူႇလႆႈ ၼိုင်ႈၼႆႉ မၼ်းၵေႃႈမီးဢႃႈ။ ၸၢင်ႈလႆႈဝူတ်ႈၼႆႉ ၵူၼ်းၼႃႇ ၵူၼ်းၼမ်ထိုဝ်ၵၼ်ဝႃႈ ၵူၼ်းၸၢႆးၼႆႉ ပေႃးပႆႇလႆႈႁဵတ်းၺၢပ်ႇၸၢင်းၼႆႉ ပေႃးပႆႇလႆႈယူႇၵျွင်း ပႆႇလႆႈပဵၼ်ၸၢင်းၼႆႉ ပိူၼ်ႈပႆႇတႅင်ႇငၢၼ်းလူး ၼႃႇ ႁဝ်းယူႇတၢင်းၽဵတ်ႉပူႇရီႇပုၼ်ႉ ၵေႃႈၼႆၼႆႉ ၵေႃႉလႂ်တီႈ ဢႃႇယုဢသၢၵ်ႈယႂ်ႇ မီးၵၢၼ်မီးငၢၼ်းၼႆႉ ပေႃးမၼ်းပႆႇလႆႈဝူတ်ႈ ပေႃးမၼ်းပႆႇလႆႈႁဵတ်းၸၢင်းၼႆႉ မၼ်းၶဝ်ပႆႇတႅင်ႇငၢၼ်း ၶဝ်ပႆႇတႄႇၼႃႈႁိူၼ်း ၵေႃႈဝၼ်းၼၼ်ႉလႄႈ ပေႃးတေတႄႇၼႃႈႁိူၼ်းၼႆႉၵေႃႈ ဢဝ်ၵႂႃႇဝူတ်ႈႁႂ်ႈၵွၼ်ႇ။ ပေႃးတေဝူတ်ႈႁိုင်ႁိုင် မၼ်းၵေႃႈသမ်ႉလႆႈ ၵေႃႈပွင်ႇဝႃႈ မႃးဝူတ်ႈႁႂ်ႈ 7 ဝၼ်း ၵမ်ႈၽွင်ႈၵေႃႈလႆႈ 3 ဝၼ်းၵူၺ်း ၵမ်ႈၽွင်ႈၵေႃႈလႆႈ 14 15 ဝၼ်း ႁိုင်ႁိုင်ၵေႃႈလႆႈ 3 လိူၼ် ပေႃးႁိုင်ႁိုင်ၼၼ်ႉၵေႃႈ လႆႈ 4 လိူၼ်ၵေႃႈ ပႂ်ႉၵထိၼ်ယဝ်ႉ။ ၵေႃႈဝၼ်းၼၼ်ႉလႄႈ တၢင်းၸိူဝ်းပုၼ်ႉၼႆႉ ပိူၼ်ႈတေပႂ်ႉမွင်းၸိူင်ႉၼၼ် ပေႃးဝႃႈ ဢွၵ်ႇဝႃႇၼႆၵေႃႈ မုၼ်ၸဝ်ႈဝႆႉၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ထၢၵ်ႈ ထၢၵ်ႈ ထၢၵ်ႈ ထၢၵ်ႈပႅတ်ႈ။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ပေႃးတေလႆႈသွပ်ႇထမ်းၼႆႉ တၢင်းသမ်ၼၵ်းငၢၼ်းၽြႃးပုတ်ႉထသႃႇသၼႃႇ တၢင်းမႁႃႇထေႇရသမႃႇၶူမ်းၶဝ် ပိူၼ်ႈၵေႃႈၸင်ႇၵွႆႈႁႂ်ႈမႃးသွပ်ႇထမ်းၼၵ်ႉထမ်းၸၼ်ႉတရီးၼႆႉ ပဵၼ်ၼႂ်းဝႃႇ ၵူၺ်းၵႃႈ ၵူႈပွၵ်ႈ ပိူၼ်ႈတေမီးသွပ်ႇ ပိူၼ်ႈတေမီးသွပ်ႇသၽေႃး ဢၢႆႈၼဝၵႃႇ မိူဝ်ႈလဵဝ် ပိူၼ်ႈဢဝ်တတ်းၼဝၵႃႇဢွၵ်ႇၵႂႃႇဝႆႉ ၵေႃႈမႃးပဵၼ်သွပ်ႇထမ်းသၼၢမ်လူင်ၵၼ် ၵေႃႈၼၼ်ႉၼႃႇ မဵဝ်းၼဝၵႃႇ ၵေႃႈပဵၼ်ၵၢၼ်သွပ်ႇတႄႉ ႁဵတ်းႁႂ်ႈၵူၼ်းသွပ်ႇထမ်းမီး တၢင်းပုၼ်ႉပိူၼ်ႈ ပေႃးပိူၼ်ႈဝူတ်ႈ ပိူၼ်ႈၶၢမ်ႈ ပိူၼ်ႈၵေႃႈ တေလႆႈႁဵၼ်းၵၼ်ၼႆၼေႃႈ။ ဝူတ်ႈလၢႆလိူၼ်ၵေႃႈယဝ်ႉ ပေႃးဝူတ်ႈ 1 လိူၼ်ၵေႃႈ ႁဵၼ်းၵႂႃႇ တေပဵၼ်ၼဝၵႃႇ ပေႃးတူဝ်ၵႂႃႇ ပေႃးထိုင် ပေႃးယူႇတင်းပီၵေႃႈ ပေႃးသွပ်ႇလႆႈၵေႃႈ ႁဵၼ်းထႅင်ႈၼၵ်ႉထမ်းၸၼ်ႉထူဝ်း ပေႃးသွပ်ႇလႆႈထႅင်ႈၵေႃႈ ႁဵၼ်းၼၵ်ႉထမ်းၸၼ်ႉဢဵၵ်ႇ ၼႆၵေႃႈယဝ်ႉ ၵမ်းလႆႈ ထဝ်ႈၵေႃႈယဝ်ႉ ၼုမ်ႇၵေႃႈယဝ်ႉ ယူႇလၢႆမိူၼ်ၼင်ႇတၢင်းႁဝ်းၼၼ်ႉလႄႈ ၼႃႇ။ ၵွပ်ႈပိူဝ်ႈၼႃႈတီႈၶွင်သင်ႇၶႃႇၼႆႉ မၼ်းမီးသွင်မဵဝ်းၼႆႉၼႃႇ၊ မၼ်းမီးၶၼ်ႇထထုရ လႄႈ ဝိပသ်သၼထုရ။ ၶၼ်ႇထထုရ ပွင်ႇဝႃႈ ၵၢၼ်ႁဵၼ်း ထဝ်ႈၵေႃႈယဝ်ႉ ၼုမ်ႇၵေႃႈယဝ်ႉ ပေႃးမၼ်းပႆႇလႆႈႁဵၼ်းၼႆ တေလႆႈႁဵၼ်းတိၵ်းတိၵ်း။ ပိူၼ်ႈဝႃႈ ယူႇၼႂ်းသေႇၶ တေလႆႈသိၵ်ႉသႃႇႁဵၼ်းဢဝ်တိၵ်းတိၵ်း ပေႃးပႆႇလႆႈပဵၼ်ရႁၢၼ်းတႃႇ ႁႂ်ႈပႆႇပူၼ်ႉ။ ၵွပ်ႈၼၼ်လႄႈ သင်ႇၶႃႇရႁၢၼ်းၵေႃႈ ပေႃးပႆႇလႆႈၼၵ်ႉထမ်းၸၼ်ႉဢဵၵ်ႇၼႆၵေႃႈ တေလႆႈႁဵၼ်းတိၵ်းတိၵ်း။ ပေႃးဝႃႈပႃႇလိၼႆတႄႉၵေႃႈ ၵမ်ႈၽွင်ႈၵေႃႈႁဵၼ်းလႆႈ ၵမ်ႈၽွင်ႈၵေႃႈတေႁဵၼ်းလႆႈၼႆၵေႃႈ ပဵၼ်ႁၢင်ႈၵူၺ်းၵႃႈ တီႈၵႄႇသုတ်း တေလႆႈတေႃႇထိုင်ၼၵ်ႉထမ်းၸၼ်ႉဢဵၵ်ႇ ၼႆႉပဵၼ်သင်ႇၶႃႇ တၢင်ႇတီႈတၢင်ႇၵျွင်းမၼ်း ဢမ်ႇၸႂ်ႈၵျွင်းႁဝ်းၼႃႇ။ ၵျွင်းႁဝ်းလႆႈလႆႈ ႁဵၼ်းၵေႃႈလႆႈ ဢမ်ႇႁဵၼ်းၵေႃႈလႆႈ ၵၢၼ်ၶႂ်ႈႁဵတ်းၵေႃႈလႆႈ ဢမ်ႇၶႂ်ႈႁဵတ်းၵေႃႈလႆႈ ၶဝ်ႈၶႂ်ႈၵိၼ်ၵေႃႈလႆႈ ဢမ်ႇၶႂ်ႈၵိၼ်ၵေႃႈလႆႈ ၵိၼ်သွင်တႃႇၵေႃႈလႆႈ သၢမ်တႃႇၵေႃႈလႆႈ ယူႇၵျေႃႇၼႃႇ ၵျွင်းပဵင်းလူင် ၼႂ်းပရထဵတ်ႈထႆးၼႆႉ မီးၵျွင်းပဵင်းလူင် ၵျေႃႇယူႇပိူၼ်ႈ ယူႇငၢႆႈပႆလူင် ၶႂ်ႈၵိၼ်ၶိင်ႇလႂ်ၵိၼ် ၶႂ်ႈၼွၼ်းၶိင်ႇလႂ်ၼွၼ်း ၶႂ်ႈၵႂႃႇတၢင်းလႂ်ၵႂႃႇ တမ်းလူဝ်ႇလႆႈလၢတ်ႈၽႂ် ၶႂ်ႈမႃးမိူဝ်ႈလႂ်မႃး။ ၵွပ်ႈပိူဝ်ႈၼၼ်လႄႈ ပေႃးမေႃႁူႉၼႃႈတီႈၶွင်သင်ႇၶႃႇၵူၺ်းၼႆ ပေႃးယူႇၵျွင်းပဵင်းလူင်ဝႃႈ လုၼ်ႉလူႉ ပေႃးမေႃႁူႉၵေႃႈ သမ်ႉၵျေႃႇမဵဝ်းၼိုင်ႈၵေႃႈ ႁဝ်းႁဵတ်းဢိတ်ႇသရႃႇလႆႈၼၼ်ႉဢေႃႈ။ ၼႃႈတႃၶွင်သင်ႇၶႃႇမီးသင်ဢေႃႈ။ မီးၵၢၼ်ပရိယတ်ႉပတိပတ်ႉ ပေႃးၶဝ်ၸဝ်ႈဝႃႈထွင်လႄႈ ၼင်ႈၵႃႈၵဝ်ႇၶႃႈလႆႈမႃးပိူင်လိင် သင်ႇၵၢၼ်းၶဝ်သွင်ႇပၵ်းသွင်ႇ ၼင်ႇ တေဝႃႈ ၼင်ႇၶႂ်ႈဢၼ်လဵၼ်ႈမူၼ်ႈႁဵတ်းသိုဝ်ႈ ၵိူဝ်ယဝ်ႉယွၵ်ႇပၼ်ၶဝ် ဢၼ်ၼိူဝ်ႉၼင်ႁၢင်ႈလီ ပီႈထုၵ်ႇသေလႄႈ ၵဝ်ၶႃႈၵိၼ်ၸုမ်ႉၸႂ် တီႈသိုဝ်ႈမၼ်းၵေႃႈ ပိူဝ်ႈၶႂ်ႈႁႂ်ႈထၢတ်ႈသီႇ ယဝ်ႉၵၼ်တႃႉ ဢၢၼ်ႇလိၵ်ႈလႆႈ သွၼ်လိၵ်ႈလႆႈ ဝူၼ်ႉၶႆႈ သမထဝိပသ်သၼႃႇ ရႁၢၼ်းတြႃး ၸိူဝ်းၼၼ်ႉသေလႄႈ ၸင်ႇပိူၼ်ႈမီးၵဵဝ်ႇသုင် ပိတ်ႉၸေးသီႇပိူင် တီႈတၵႃႇၶဝ်လူႇတၢၼ်းၼၼ်ႉၼႃႇ ၸွႆႈထႅမ်ၼၼ်ႉ ၵူၺ်းၵႃႈ ဝႃႈလၢႆလၢႆ မၼ်းလႆႈႁဵတ်း ဢၼ်ႁဵတ်းၼၼ်ႉလႆႈဝႃႈ ဢၼ်ဝႃႈၼၼ်ႉလႆႈႁဵတ်း ဢၼ်ဢမ်ႇႁဵတ်းၼၼ်ႉႁဵတ်း ဢၼ်ဝႃႈၼၼ်ႉဢမ်ႇဝႃႈ ၼၼ်ႉၵေႃႈပဵၼ်ၸိူင်ႉၼၼ်။ မိူဝ်ႈလဵဝ် ဢဝ်ယၢၵ်ႈလႆႈဝႃႈၵူၺ်းဢေႃႈ ၼႃႇ ၸႃႉလႆႈႁဵတ်းၸွမ်း လႆႈဢဝ်ၸႂ်သႂ်ႇၸွမ်း မိူၼ်ႁဝ်းဝႆႈၽြႃးၼၼ်ႉၼႃႇ ပေႃးႁဝ်းဝႃႈ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ တေႃႇပေႃးသု ယၢမ်းၵၼ်ႇတေႃး ဝႆႈတီႈၶႃႈ တၼ်းဝႃႈႁၼ်လၢႆလၢႆမူႇၼႆၼႃႇ ၼႃႇ မုၼ်ၸဝ်ႈၵေႃႈ သတိပိယေႃးယဝ်ႉၼႃႇ ပေႃးတၵႃႇဝႃႈ ယၢမ်းၵၼ်ႇတေႃး ဝႆႈတီႈၶႃႈ ဢေႃႈ ဝႃႈၼေႃႈ။ ၼၼ်ႉမိူၼ်ၼၼ် မၼ်းယၢမ်ႈၵႂႃႇပႅတ်ႈ ယၢမ်ႈၵႂႃႇပႅတ်ႈ။ ဢၼ်ၼႆႉပဵၼ်ဝိထီလၢႆးသင်ႇၶႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ် ၶႂ်ႈဝႃႈတႄႉၵေႃႈ ႁဝ်းသင်ႇၶႃႇမၼ်း ႁဝ်းႁၼ်ၼႂ်းသူဝ်ႇသျႄႇ ႁဝ်းႁၼ်ၼႂ်းၼႅတ်ႉ ၼႂ်းလၢႆး ၼႂ်းၶၢဝ်ႇ ၼႂ်းထီႇဝီႇ မၼ်းမီးၵူႈလၢႆးဢႃႈၼႃႇ တႃႇတေႁႃၵိၼ်ၵပ်းသႃႇသၼႃႇၼႆႉၵေႃႈၼေႃႈ ပုတ်ႉထသႃႇသၼႃႇၼႆႉ ႁႃၵိၼ်ငၢႆႈဝႃႈႁဝ်း မေႃတူၼၼ်ႉတူၺ်း မေႃတူႁဵတ်းတၢင်း ဢၢႆႈယၢင်ႇၵေႃႈ ปลุกทำให้ตื่น ၼၼ်ႉၼႃႇ ปลุกให้ตื่น ၵပ်းဢၢႆႈသႃႇသၼႃႇ ၵူၼ်းမေႃတူ ၽိတ်းၵၼ်တိၵ်းတိၵ်း ၵမ်းၼႆႉ ၶေႃႈသင်ႇၵႂၢမ်းသွၼ် မိူဝ်ႈၵူႈပွၵ်ႈၶဝ်မီးၸႃႉ ယၢင်ႇ ဢၼ်တီႈၸိုဝ်ႈသဵင်လင်လင် ၵမ်ႈၽွင်ႈၵေႃႈ ယူႇယမ်ႁဵတ်းၸွမ်း ဢႃႇၸၢၼ်ႇၶိုၵ်ႉရိတ်ႉ ဢႃႇၸၢၼ်ႇၶိုၵ်ႉရိတ်ႉ ၼႃႇ ၵေႃႈမီး ၵေႃႈသွၼ်ၼႆဝႃႈ ၸဝ်ႈၽြႃးၼႆႉ ဢမ်ႇလူဝ်ႇဝႆႈဝႃႈ သွမ်းတေႃႇ ဢမ်ႇလူဝ်ႇတၢင်ႇဝႃႈ ဢမ်ႇလူဝ်ႇဝႆႈၽြႃး ဢမ်ႇလူဝ်ႇသုတ်ႇမုၼ်း ၶဝ်လႆႈသွၼ် ဢၼ်ၵႂၢမ်းသွၼ် ဢၼ်တီႈပဵၼ်ပိတၵၢတ်ႈ ၶွင်မိူင်းထႆးၼႆႉ မၼ်းဢမ်ႇၸႂ်ႈၶေႃႈၵႂၢမ်းပုတ်ႉထၽြႃးပဵၼ်ၸဝ်ႈ ၼႃႇ ၶွင်ႁဝ်းၼႆႉၸႂ်ႈ ၶဝ်ဝႃႈၼႆၼၼ်ႉၼႃႇ မၼ်းဝႃႈမေႃ ၵမ်းၼႆႉ မၼ်းမီးထႅင်ႈဢၼ်ၼိုင်ႈ ၵႂႃႇႁဝ်းတေၵႂႃႇပိုင်ႈဢိင်ဢဝ် ဢၼ်ၼၼ်ႉၵေႃႈ ၶိုၵ်ႉလိၵ်ႈၼႆႉ ၵႂႃႇပိုင်ႈဢိင်ၵႂႃႇ သူမ်တဵတ်ႉၽြႃးသင်ႇၶရၢတ်ႈပုၼ်ႉ ၵႂႃႇထၢႆႇႁုပ်ႈၵိုၵ်းယဝ်ႉ ၵမ်းလိုၼ်းမႃး မႃးတႅမ်ႈၼႆဝႃႈ ႁဝ်းၼႆႉ ၶဝ်ၵႂႃႇလၢတ်ႈၼႄသင်ႇၶရၢတ်ႈ သင်ႇၶရၢတ်ႈ ႁၼ်လီၸွမ်းဢဝ် ၸိူင်ႉၼႆ ၵႂႃႇယိုင်ႈဢဝ်ပုၼ်ႉ သင်ႇၶၼႃႇယၵပုၼ်ႉ ဢၢႆႈသူမ်တဵတ်ႉသင်ႇၶရၢတ်ႈပုၼ်ႉ ၵမ်းၼႆႉ ထမ်ႇမၼႃႇဝႃႇ ထမ်ႇၵႃႇ ၶဝ်ႈၵႂႃႇႁႃၸဝ်ႈမႄႈယႂ်ႇၶုၼ်ႁေႃၶမ်း ဢၼ်ၼႆႉပဵၼ်ဢႃႇၸၢၼ်ႇထႅင်ႈၵေႃႉ ငၢႆးငၢႆးလဵဝ်ၵၼ် မိူၼ်ၼင်ႇၶိုၵ်ႉလိၵ်ႈၼၼ်ႉ ႁေႃႈ ၵမ်ႈၽွင်ႈဢွၵ်ႇဝႃႈ ပုတ်ႉထဝၸၼ ၼႆဝႃႈ ပၼ်ဢၼ်တီႈမၼ်းႁဵတ်းၼၼ်ႉ မၼ်းဝႃႈၼႆႉ ၽြႃးပဵၼ်ၸဝ်ႈႁဝ်းလၢတ်ႈတႄႉတႄႉၼႆႉ ဢၼ်ၼႆႉၵေႃႈႁဵတ်းၼႆဝႃႈ ၼႃႇ ဢဝ်ပႃႇလိ ဢဝ်ပႃႇဢပိတၵသၢမ်ၵွင်ဢၼ်ဝႃႈၼၼ်ႉ ၼႆႉ ဢၼ်တႄႉတႄႉၼႆႉ လုၵ်ႉတီႈသူပ်းၽြႃးပဵၼ်ၸဝ်ႈမႃးၵမ်းလဵဝ် မၼ်းၵေႃႈလႄႈ သႂ်ႇၸိုဝ်ႈဝႃႈ ပုတ်ႉထဝၸၼ။ မီးမုၼ်ၸဝ်ႈ မီးၵူၼ်းႁိူၼ်းလၢႆၵေႃႉၵႂႃႇလူင် ယွမ်းမၼ်းယူႇၼႃႇ။ ပုတ်ႉထဝၸၼၼႆႉ ၼႂ်းသိုဝ်ႇ ၼႂ်းသူဝ်ႇသျႄႇၵေႃႈ ဢွၵ်ႇၼမ်ၼႃႇ။ ၼႃႇ ၵေႃႈမီးထႅင်ႈဝႃႈ ထမ်ႇမၼႃႇဝႃႇ ၼႃႇ ဢၼ်ၼႆႉ ၵႂႃႇဢဝ်ၶုၼ်ႁေႃၶမ်း ပႃး 40 ၼႆႉ ၵႂႃႇႁဵတ်းပဵၼ်ႁၢင်ႈၼႆ ၸဝ်ႈၶုၼ်ႁေႃၶမ်းဝႃႈ တႅမ်ႈႁၢင်ႈပဵၼ်ႁၢင်ႈၵႃႇတူၼ်းၼၼ်ႉဢေႃႈ။ ၵေႃႈဢဝ်မႃးႁဵတ်းပဵၼ်ၵႂၢမ်းသွၼ်။ ၵွပ်ႈပိူဝ်ႈၼၼ် ပေႃးႁဝ်းသိုပ်ႇသႃႇႁဵၼ်းႁူႉလီလီ တီႈႁဝ်းယၢမ်ႈယူႇယၢမ်ႈယၢမ်ႈၼၼ်ႉ ၵွပ်ႈပိူဝ်ႈၼၼ်လႄႈ ၸၢင်ႈလူင်လႆႈ ၼေႃႈ ၸၢင်ႈလူင်လႆႈ။ မိူဝ်ႈလဵဝ်ၼႆႉ ဢဝ်ဢၼ် မၼ်းမိူၼ်ပဵၼ်ၸပၢၼ်ႇတေႇဝတႃႇၵူၼ်းၼႆႉ မၼ်းမိူၼ်လၢႆးတေႇဝတႃႇ။ တေႇဝတႃႇၼႆႉ ပဵၼ်ပီႈၼွင်ႉၵၼ်တင်းၽြႃးပဵၼ်ၸဝ်ႈ ၶဝ်ႈမႃးယူႇပဵၼ် ထိုင် ၸၼ်ႉၶဝ် ၼႂ်းၶဝ်ၼၼ်ႉၵေႃႈ ပဵၼ်ထိုင်ၶုၼ် ၵွပ်ႈပိူဝ်ႈၶုၼ်ႁူၵ်းၵေႃႉ ၸဵတ်းၵေႃႉ တီႈၶဝ်မႃးၶၢမ်ႇၸွမ်းၵၼ်ၼၼ်ႉ ယဝ်ႉၵေႃႈ တေႇဝတႃႇၼၼ်ႉၵေႃႈ သမ်ႉပဵၼ် ပီႈၼွင်ႉၵၼ်တင်း ၶုၼ်ႁေႃၶမ်း ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ဝႆႉတင်းၽြႃးပဵၼ်ၸဝ်ႈ ၵွပ်ႈၼၼ်လႄႈ ၵျၢင်ႉၶႂ်ႈယႅၵ်ႈသႃႇသၼႃႇ ၵျၢင်ႉၶႂ်ႈပဵၼ်ၽြႃးပဵၼ်ၸဝ်ႈၵူၺ်း။ ၵွပ်ႈၼၼ်လႄႈ ၸင်ႇပႆၵႂႃႇၸူးၵၼ်တင်း လုၵ်ႈၶုၼ်ႁေႃၶမ်း ပိမ်ႇပိသႃႇရ ပိူၼ်ႈႁွင်ႉဝႃႈ ဢႃႇသႃႇတသၢတ်ႈ ဢၼ်ဝႃႈၼၼ်ႉ ၸူးၵၼ် ၸႂ်ႉၶုၼ်ႁေႃၶမ်း ဢႃႇသႃႇတသၢတ်ႈၼႆႉ ၶႃႈပႅတ်ႈၶုၼ်ႁေႃၶမ်း ပိမ်ႇပိသႃႇရ။ တေႇဝတႃႇသမ်ႉ တေၶႃႈပႅတ်ႈၽြႃးပဵၼ်ၸဝ်ႈဢေႃႈ မၼ်းတေၶိုၼ်ႈပဵၼ်ၽြႃးၵူၺ်းဝႃႈ။ ၸႂ်ႉၶုၼ်ႁေႃၶမ်း ဢႃႇသႃႇတသၢတ်ႈၼႆႉ တေၶိုၼ်ႈပဵၼ်ၶုၼ်ႁေႃၶမ်းဝႃႈ။ မၼ်းထိုင် မၼ်းၸႂ်ႈၵေႃႈ မီးပၢၼ်ၼႆႉ မီးပဵၼ်ပၢၼ်ၽြႃးပုၼ်ႉၼေႃႈ။ ပၢၵ်ႇတေမႃးၼႆႉ ၵေႃႈၼၼ်ႉၼႆႉ သွၼ်ၵႂႃႇႁႃယွၼ်း ၼင်ႇႁိုဝ်ပိူၼ်ႈတေဢမ်ႇပၼ်လီပႅတ်ႈၽြႃးပဵၼ်ၸဝ်ႈၼႆႉ။ ဢဝ်သင်ႇၶႃႇၼႆႉ ၼင်ႇႁိုဝ်ပေႃးတေၵျၢင်ႉၵမ်လီ ၼင်ႇႁိုဝ်ပေႃးတေႁဵတ်းလီၼႆႉ ဢမ်ႇလူဝ်ႇၵိၼ်ၼိူဝ်ႉၵိၼ်ပႃ ၼႆဝႃႈ တေႇဝတႃႇ။ ၶုၼ်ၸဝ်ႈၼႆႉ ပေႃးၶႂ်ႈႁႂ်ႈၵျၢင်ႉၵမ်လီၼႆႉ ဢမ်ႇလူဝ်ႇၵိၼ်ၼိူဝ်ႉၵိၼ်ပႃ၊ ၽႂ်ၵိၼ်ၼိူဝ်ႉၵိၼ်ပႃ မၼ်းၸႂ်ႈပဵၼ်ၵူၼ်းလီ ၼႆဝႃႈ။ ၵေႃႈယွၼ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဝိၺၢၼ်ႇၼႃႇ၊ ၽြႃးပဵၼ်ၸဝ်ႈဝႃႈ ဢူဝ်ႈ မၼ်းလၢႆၼႃႇ။ ပေႃးၽြႃးပဵၼ်ၸဝ်ႈဝႃႈ မၼ်းလၢႆၸိူင်ႉၼၼ် ၵွပ်ႈပိူဝ်ႈဝႃႈ သင်ႇၶႃႇရႁၢၼ်းမၢင်ပႃးၼႆႉ ဢႃႇႁႃႇရၼၼ်ႉ ပဵၼ်ယႃႈ၊ မၢင်မဵဝ်းၵိၼ်တႄႉ ၽၵ်းၶဵဝ်လၢႆလၢႆၵူၺ်းၵေႃႈ မၼ်းပဵၼ်ဢဵၼ်ပဵၼ်ႁႅင်း။ မၢင်ပႃးၼႆႉ ပေႃးဝႃႈလႆႈ မီးဢႃႇႁႃႇရ မီးပရူဝ်ႇတိၼ်ႇ ပဵၼ်ၼိူဝ်ႉပဵၼ်ပႃ လႆႈသုမ်းၸိူင်ႉၼၼ်ၵေႃႈ တေပဵၼ်ၽွၼ်းလီတေႃႇရၢင်ႇၵၢႆးယူႇၼႆ။ ၵမ်းၼႆႉ တေႇဝတႃႇ ၽြႃးပဵၼ်ၸဝ်ႈၼႆႉ မၼ်းႁဵတ်းလီ မၼ်းႁဵတ်းၵဵင်ႇဢေႃႈ၊ ၸူဝ်ႈႁဝ်းယႃႇၵိၼ်ၼိူဝ်ႉၵိၼ်ပႃၼႆ မၼ်းပၼ် ၵေႃႈသေႃးသူၼ်းလုၵ်ႈၼွင်ႉမၼ်းၼႆလႄႈ ၵွပ်ႈၼၼ်လႄႈ ႁဝ်းၵေႃႈ ၵမ်းၵေႃႈ ႁႂ်ႈမုၼ်ၸဝ်ႈၼႆႉ ယႃႇယူႇၼႂ်းဝၢၼ်ႈဝႃႈ ႁႂ်ႈယူႇၼႂ်းထိူၼ်ႇပုၼ်ႉဝႆႉ ၸိူင်ႉၼႆ။ တေႇဝတႃႇယွၼ်း 10 ၶေႃႈ ၽြႃးပဵၼ်ၸဝ်ႈပဵၼ်ပၼ် ၵွပ်ႈပိူဝ်ႈမၼ်းပဵၼ်ၵၢၼ်ယႃႉသႃႇသၼႃႇ ၽြႃးပဵၼ်ၸဝ်ႈႁူႉ။ ၵေႃႈၼႆၼႃႇ ႁဝ်းၵေႃႈ ယုမ်ႇၵူၼ်းၼႆၵေႃႈ တေလႆႈတူၺ်းငၢႆႈငၢႆႈ။ ပေႃးႁဝ်းယုမ်ႇငၢႆႈၼႆ ၶေႃးသဵၼ်ႇတိူဝ်ႇၵေႃႈ တေႁူႉဝႃႈႁဝ်းၼႃႇ ထူဝ်းမႃးၵေႃႈ ဢမ်ႇၸၢင်ႈသုမ်း ငိုၼ်းၼႂ်းပၼ်းၶျီး ပိူၼ်ႈတေပၼ်ငိုၼ်း တီႇၵျီႇတႄႇ 10,000 ဝၢတ်ႇ ပိူၼ်ႈတေဢူၼ်းပၼ်ၼႂ်းပၼ်းၶျီးၼႆလူး။ ၵမ်ႈၽွင်ႈၵေႃႈလႆႈယူႇ ၵမ်ႈၽွင်ႈလႆႈတၢင်းမိူင်းထႆးၼႆႉ ဝႃႈၵႂႃႇ ပိူၼ်ႈၵေႃႈၶလွင်မူၵထႃႉၵၼ်ၼေႃႈ။ တၢင်းမိူင်းထႆး တၢင်းပဵင်းၼွႆႉ ပႆႇလႆႈဢႃႈ။ ငိုၼ်းတီႇၵျီႇတႄႇ ရတ်ႉထပၢၼ်းပၼ် ပိူၼ်ႈၵေႃႉ 10,000 ဝၢတ်ႇ ၵေႃႉ 10,000 မီးယူႇ 70 ၵႂႃႇလၢၼ်ႉ ၵူၼ်းထႆးၼႆႉၼႃႇ တေသဵင်ႈၵႃႈႁိုဝ်။ မၼ်းၸႂ်ႈငိုၼ်းၶဝ်ၵေႃႈ ပိူၼ်ႈၵေႃႈၵူႈမႃး ဢဝ်ပဵၼ်ၼီႈၶွင်ႁဝ်းၼႆၵေႃႈ ဢဝ်ၶိုၼ်းပဵၼ်ႁဝ်းၼႆၵေႃႈ ပဵၼ်ၼီႈၼေႃႈ။ ၸၢင်ႈပဵၼ်ၵူၼ်းထႆးၵေႃႈ ႁဝ်းဢႃႈ ၼႆႉ ၼၼ်ႉလႄႈ တႄႉၵေႃႈ ဢဝ်ၵေႃႈ သိုပ်ႇၼႆႉသိုပ်ႇၼၼ်ႉၵေႃႈ ၶိုၼ်ႈမႃးၸဵဝ်းယူႇ တၢင်းလိူဝ်မႃးမူတ်းယဝ်ႉၼေႃႈ။ ပေႃးမႃးၵေႃႈ ဢဝ်တီႈယူႇတၼ်းထဝ်ႈဝႆႉ တူဝ်ၸႂ်ၼိမ်ၸႂ်ဢွၼ်ၵၼ် ႁၢပ်ႇၶၢမ်ႇဢဝ်သိၼ်ဢုပုၵ်ႈ သိၼ်ပႅတ်ႇ သိုပ်ႇတေႃႇၵႂႃႇ။